ၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 23 3 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးတေႃႇတႆႇၶႆႇၶၢဝ်ႇၼႄပီႈၼွင်ႉၵေႃႈဝႃႈ ၼႂ်းမိူင်းတႆးႁဝ်းၶႃႈ ပတ်းပိုၼ်ႉတင်းမူတ်းတင်းသဵင်ႈၼႆႉၶႃႈၼေႃႈ။ ၼႅတ်ႉၵေႃႈဢမ်ႇလီၼႆႉၶႃႈၼေႃႈ။ ၼႅတ်ႉဢၼ်ၼႆႉၵေႃႈ ၸဝ်ႈၶွင် AIS ၼႆႉၵေႃႈ ပဵၼ်ၸုမ်းၵျႃးၽႅၼ်ႉၵႂႃႇယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ မေႃလွၵ်ႇမေႃလႅၼ် ႁၵ်းဢဝ်ငိုၼ်းပိူၼ်ႈၵႂႃႇယဝ်ႉ ဢမ်ႇၶႂ်ႈပွႆႇသၼ်ယႃးပၼ်ပိူၼ်ႈ ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၸပ်းၵၼ်မႃး တင်းမူတ်းတင်းသဵင်ႈ လွၵ်ႇလွၵ်ႇလွၵ်ႇလႅၼ် လွင်ႈပႅတ်ႉၵိၼ်ၼိူဝ်ဢွၼ်ႇလၢႆးၼႆႉ မၼ်းမီးမႃး ၵူႈလွၵ်းၵူႈလၢႆးယဝ်ႉၶႃႈ ၼႆၶႃႈၼေႃႈ။ ဢေႃႈၶႃႈ လွင်ႈတၢင်းၸိူဝ်းၼႆႉၼႆႉ ၶႃႈႁဝ်းတေမႃးလၢတ်ႈၼႄ လွင်ႈတၢင်းဢၼ်တီႈ ပီႈၼွင်ႉတႆးႁဝ်းၶႃႈ ႁဵတ်း မိူင်းတႆးၵွၼ်းၶေႃ ၼႂ်းၶၢဝ်းတၢင်းလိူၼ် 3 လိူၼ် 4 လိူၼ် 5 ၼႆၶႃႈၼေႃႈ။ ၼႂ်းၶၢဝ်းတၢင်း 3 လိူၼ်ၼႆႉ ႁဝ်းၶႃႈတေလႆႈႁၼ်မိူင်းတႆးၵွၼ်းၶေႃ ႁဝ်းၶႃႈတေလႆႈႁၼ်မိူင်းတႆးၵွၼ်းၶေႃ လၢႆလၢႆဢွင်ႈတီႈ။ မိူင်းတႆးၵွၼ်းၶေႃ ဢၼ်ပီႈၼွင်ႉတႆးႁဝ်းၶႃႈ ဢွၼ်ၵၼ်ႁဵတ်း ၼုင်ႈၶူဝ်းမႂ်ႇသႂ်ႇၶူဝ်းလီ ဢွၼ်ၵၼ်ၵႃႈပုၵ်းၵႃႈလၢႆး ၵႃႈၵျွၵ်းၵႃႈဝႅၼ် ဢဝ်လုၵ်ႈဢွၼ်ႇ ဢဝ်လုၵ်ႈဢွၼ်ႇတႆးႁဝ်းၶႃႈ ဢွၵ်းဢေႃမၼ်းၶွၼ်ႈ ဢွၵ်းဢေႃဢမ်ႇပၼ်ႇမူၼ်းလႆႈၼႆၶႃႈၼေႃႈ။ ဢွၵ်းဢေႃဢမ်ႇၸႂ်ႉၵၢၼ်လႆႈၼၼ်ႉၼႆ ပီႈၼွင်ႉတႆးႁဝ်းၶဝ် ဢွၼ်ၵၼ်ၶတ်းၸႂ်သႂ်ႇႁႅင်းႁဵတ်းၼမ်တႄႉတႄႉ။ ၵွပ်ႈပိူဝ်ႈဝႃႈ ပၢင်ဢၼ်ၼႆႉ မၼ်းပဵၼ်ပၢင်မိူင်းတႆးၵွၼ်းၶေႃ ၸူးၵႅပ်ႉၼႆၶႃႈၼေႃႈ။ ၼႂ်းၶၢဝ်းတၢင်း မၢင်ၵျွင်းၵေႃႈတေ 7 ဝၼ်း မၢင်ၵျွင်းၵေႃႈတေ 5 ဝၼ်း ၸိူင်ႉၼႆၵႂႃႇ ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တီႈဢၼ်ပီႈၼွင်ႉတႆးၶႃႈ ၵႂႃႇၵဵပ်းငိုၼ်းဝႆႉၶႃႈ။ ၵႂႃႇၵဵပ်းငိုၼ်းဝႆႉ ၵမ်းလိုၼ်းသုတ်းမႃး ပဵၼ်ပၢင်တိုၵ်းမႃး ပဵၼ်ပၢင်တိုၵ်းပၢင်တေႃးမႃး ပေႃးၼႆၸိုင် ၵျွင်းမႂ်ႇ ၵျွင်းဢၼ်မၢင်တီႈၼႆႉ တမ်ႈပႆႇလႆႈယူႇၵျွင်းယၢတ်ႇၼမ်ႉၵွၼ်ႇၶႃႈၼႃႇ၊ တမ်ႈပႆႇလႆႈယၢတ်ႇၼမ်ႉၵျွင်းမႂ်ႇၵွၼ်ႇ။ ပိူၼ်ႈဢဝ်မၢၵ်ႇလူင်မႃးလိုင်ႈသႂ်ႇ ထုပ်ႉသႂ်ႇ ၵမ်းလိုၼ်းသုတ်းမႃး ဢၼ်ၼႆႉပဵၼ်ႁွႆးၽီမိုဝ်းၸုမ်းၼၼ်ႉ ၸုမ်းၼႆႉၼႆႉ ႁဝ်းၶႃႈဢမ်ႇလူဝ်ႇၵႂႃႇၼႄပိူၼ်ႈၶႃႈ။ ၵွပ်ႈပိူဝ်ႈၼႃႈမိူင်းမိူဝ်ႈလဵဝ်ၼႆႉ မၼ်းဢမ်ႇၼိမ်ဢမ်ႇသဝ်း ႁဝ်းၶႃႈသမ်ႉဢွၼ်ၵၼ်ႁဵတ်းလွင်ႈတၢင်းဢၼ်ဢမ်ႇထုၵ်ႇလီႁဵတ်းလႄႈ ဢၼ်ႁဝ်းၶႃႈဢမ်ႇမီးလွင်ႈတၢင်းတႃႇတေမုင်ႈမွင်း ႁႂ်ႈမၼ်းပဵၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈလႆႈၼၼ်ႉၼႆႉ ဢမ်ႇၸႂ်ႈဝႃႈ ဢၼ်တီႈႁဵတ်းၵျွင်းမႂ်ႇသႂ်ႇၵျွင်းလီၼၼ်ႉတႄႉ မၼ်းပဵၼ်လွင်ႈတၢင်းဢၼ်လီတႃႇပုၼ်ႈတႃႇပုတ်ႉထႁဝ်းၶႃႈယူႇ။ ၵူၺ်းၵႃႈ လီသၢင်ႈႁႃႉ ဢမ်ႇလီသၢင်ႈ၊ လီႁဵတ်းႁႃႉ ဢမ်ႇလီႁဵတ်း၊ ၶၢဝ်းယၢမ်းမၼ်းပၼ်ႁႃႉ ၶၢဝ်းယၢမ်းမၼ်းဢမ်ႇပၼ်ၼႆၼၼ်ႉ ပီႈၼွင်ႉၶဝ်လီလႆႈဝူၼ်ႉ လီလႆႈၸဵၼ်းၸႃးၼႆၶႃႈ။ ၵူၺ်းၵႃႈ ဢၼ်တီႈပီႈၼွင်ႉၶဝ်လၢတ်ႈမႃးၼၼ်ႉၼႆၶႃႈၼေႃႈ ဢၼ်တီႈပီႈၼွင်ႉၶဝ်လၢတ်ႈမႃးၼၼ်ႉ မိူၼ်ၸိူင်ႉၼင်ႇဝႃႈ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵေးသီး မိူင်းသူႈ မိူင်းသူႈ မိူင်းၵိုင် လၢႆးၶႃႈ ၸႃႉၵႂႃႇၸိူဝ်းၼႆႉ မိူၼ်ၸိူင်ႉၼင်ႇ ၵႃလိ ၵုၼ်ႁဵင် ၸႃႉၵႂႃႇၸိူဝ်းၼႆႉ ပဵၼ်ၼႃႈတီႈ ဢၼ်ၶိုၼ်ႈယႂ်ႇႁိူဝ်ႈႁိူင်းလႄႈ ၵွၼ်းၶေႃၵႂႃႇ ၼႂ်းၶၢဝ်းတၢင်းလိူၼ် 3 လိူၼ် 4 လိူၼ် 5 ၼႆႉ လႆႈႁၼ်ပီႈၼွင်ႉတႆးႁဝ်းၶဝ် လႆႈႁၼ်ပီႈၼွင်ႉတႆးႁဝ်းၶဝ် လႆႈဢွၼ်ၵၼ်ဢဝ်မိူင်းတႆးၵွၼ်းၶေႃၵႂႃႇ တႃႇၼိုင်ႈဝတ်ႉၼိုင်ႈၵျွင်းၼႆႉ တေမီးယူႇၶၢဝ်းတၢင်း 5 ဝၼ်းထိုင် 7 ဝၼ်း ၸႃႉၵႂႃႇၸိူဝ်းၼႆႉၵေႃႈ မီးတင်းၼမ်။ ဢၼ်ၼႆႉၵေႃႈ ပဵၼ်ၼႃႈတီႈမိူင်းတႆးႁဝ်းၶႃႈ ၵွၼ်းၶေႃယူႇဢေႃႈ။ ဢၼ်ၼႆႉၵေႃႈ လီယုၵ်ႉယွင်ႈၼမ်ႉၸႂ် ပီႈၼွင်ႉတႆးႁဝ်းၶႃႈ ဢၼ်လႆႈဢွၼ်ၵၼ်ၶတ်းၸႂ်သႂ်ႇႁႅင်းသေ လႆႈထႅင်ႈပၼ်မိူင်းတႆးဢၼ်ၵွၼ်းၶေႃ ဢၼ်ႁဝ်းၶႃႈပီႈၼွင်ႉတႆး ဢမ်ႇယၢမ်ႈႁၼ်မႃးၼၼ်ႉသေပွၵ်ႈ။ မိူဝ်ႈဢၼ်ၵဝ်ၶႃႈလဵပ်ႈႁဵၼ်းႁၼ်ၼႂ်းပၢင်မိူင်းတႆးၵွၼ်းၶေႃႁဝ်းၶႃႈပၢင်ၼႆႉ တီႈဝႆႉငိုၼ်းပီႈၼွင်ႉတႆး တီႈၵဵပ်းငိုၼ်းပီႈၼွင်ႉတႆး တႃႇတေၸႂ်ႉဢဝ်လွင်ႈတၢင်းငိုၼ်းတွင်း တႃႇတေႁႂ်ႈၵွင်ႉႁႅၼ်ႇတႆးမီးမႃးၼၼ်ႉ ဢမ်ႇႁၼ်။ ၵူၺ်းၵႃႈ ဢၼ်လႆႈႁၼ်တႄႉ ဢဝ်ၵႂႃႇပႅတ်ႈတီႈၵွင်ယုၵ်ႉယၵ်ႉ ဢမ်ႇႁူႉတီႈဝႆႉငိုၼ်း ဢမ်ႇႁူႉတီႈၵဵပ်းငိုၼ်း ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈသႄႉ။ ၵူၺ်းၵႃႈ ပီႈၼွင်ႉတႆးႁဝ်းၶႃႈၼႆႉၼႆ ပေႃးဢဝ်လွၵ်းလၢႆးၵၢၼ်သိုၵ်းၵၢၼ်မိူင်း ၸူႉတုမ်ႁွမ်ႁႅင်းၵၼ် ပေႃးၼႆၸိုင် တေလႆႈမၵ်ႉ တေလႆႈၶၢၼ်းဢဝ်။ ၵူၺ်းၵႃႈ ပေႃးဢဝ်လွင်ႈပၢင်ပွႆး ပၢင်မူၼ်ႈသိူဝ်း ပေႃးၼႆၸိုင် တိုၼ်းတေဢမ်ႇလႆႈၽိတ်ႈမွၵ်ႇ တိုၼ်းတေဢမ်ႇလႆႈတိူင်ႇၵၢဝ်ႇလၢတ်ႈၵႂၢမ်းသင် ၵိုၼ်းၽွမ်ႉၽဵင်ႇ တိုၼ်းၽွမ်ႉသဵင်ပဵင်းပၢၵ်ႇ ၶိုၼ်ႈႁွတ်ႈၵၼ် ၵူႈတီႈၵူႈတၢင်း။ ဢၼ်ၼႆႉ ၶႃႈႁဝ်းလႆႈႁၼ်မႃးတႂ်ႈတႃလႄႈ ၸင်ႇႁတ်းလၢတ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈလႆႈႁၼ်မႃးၸိူဝ်းၼႆႉ ပၢင်ပွႆးသၢင်ႇလွင်း ဢၼ်ဝႃႈၼႆႉ ပေႃးၵဝ်ၶႃႈၵႂႃႇထၢမ်တူၺ်း ၵူၼ်းထဝ်ႈၵူၼ်းၵႄႇႁဝ်းၶႃႈမၢင်ၵေႃႉ ဢၼ်တီႈပဵၼ်ထဝ်ႈဝၢၼ်ႈထဝ်ႈၼႃးႁဝ်းၶႃႈမၢင်ၵေႃႉၼၼ်ႉ ထၢမ်ဝႃႈ ပွႆးသၢင်ႇလွင်းၼႆႉ မၼ်းလုၵ်ႉတီႈလႂ်မႃး ယဝ်ႉမၼ်းပဵၼ်ဢီႈသင်လႄႈ ပဵၼ်မႃးလွင်ႈပွႆးသၢင်ႇလွင်းၼႆ ၵူၼ်းထဝ်ႈႁဝ်းၶႃႈမၢင်ၵေႃႉ တမ်ႉဢမ်ႇတွပ်ႇၶႃႈႁဝ်းလႆႈ။ မၢင်ၵေႃႉၵေႃႈတွပ်ႇဝႃႈ ပေႃးဢမ်ႇလႆႈႁဵတ်းသင်လွင်ႈၼႆ မိူၼ်တင်းဝႃႈ ဢမ်ႇလႆႈပဵၼ်သင်ၼႆၶႃႈဝႃႈ။ ဢၼ်ၼႆႉ ၵဝ်ၶႃႈဢမ်ႇယုမ်ႇသေဢိတ်းဝႃႈ ပေႃးဢမ်ႇလႆႈႁဵတ်းသင်လွင်ႈၼႆ မိူၼ်ၵူၼ်းဢမ်ႇမီးၵုသူဝ်ႇၵၢမ်ႇၼႆၶႃႈဝႃႈၼေႃႈ။ ဢၼ်ၼႆႉ ၵဝ်ၶႃႈတိုၼ်းဢမ်ႇယုမ်ႇသေဢိတ်း။ လွင်ႈတၢင်းဢၼ်မိူဝ်ႈပၢၼ်ၵဝ်ၶႃႈၼၼ်ႉ ဢမ်ႇယၢမ်ႈလႆႈႁဵတ်းပွႆးသင်လွင်ႈသေတႃႉၵေႃႈ ၵဝ်ၶႃႈတင်းလႆႈပဵၼ်ၵူၼ်းမႃးတေႃႇထိုင်ဝၼ်းမိူဝ်ႈၼႆႉ ၵဝ်ၶႃႈၵေႃႈမီးယူႇမီးၵိၼ် ပေႃးၵိၼ်ပေႃးၸႂ်ႉယူႇ။ ဢၼ်ဝႃႈ ဢမ်ႇလႆႈႁဵတ်းသင်လွင်ႈလႄႈ ဢမ်ႇမီးၵုသူဝ်ႇၼၼ်ႉ ၵဝ်ၶႃႈတိုၼ်းဢမ်ႇယုမ်ႇသေဢိတ်းၼႆၶႃႈၼေႃႈ။ ဢၼ်ၼႆႉတႄႉ ပီႈၼွင်ႉႁဝ်းၶဝ် ၶိုၼ်းၵႂႃႇဝူၼ်ႉၵႂႃႇထတ်းသၢင်တူၺ်းၶႃႈၼႃႈ။ လွင်ႈပၢင်ပွႆးသင်လွင်ႈဢၼ်ဝႃႈၼႆႉ ပေႃးႁဝ်းၶႃႈမႃးဝူၼ်ႉတူၺ်းလီလီၼႆ ပီႈၼွင်ႉႁဝ်းၶဝ် ၼိုင်ႈၵျွင်း ၼိုင်ႈၵျွင်းၼႆႉ မီးသင်လွင်ႈယူႇ 30 40 ပႃး ႁဝ်းဝႃႈၼႆ တီႈတႅၵ်ႈမၼ်းၶႃႈ။ ႁဝ်းဝႃႈတီႈတႅၵ်ႈမၼ်း ၼႂ်းသင်လွင်ႈ 30 40 ပႃးၼႆႉ ၼိုင်ႈၵေႃႉၼၼ်ႉ ႁဝ်းဝႃႈ ငိုၼ်းၼၼ်ႉ 15 သႅၼ်ၵူၺ်းၶႃႈလႃႈ။ ၵမ်းၼႆႉ ငိုၼ်းၼိုင်ႈၵေႃႉ 15 သႅၼ် 15 သႅၼ် မႃးဢဝ် 15 သႅၼ်ၼၼ်ႉ ၶုၼ်း 40 ပေႃးၼႆၸိုင် တီႈဢၼ်ႁဝ်းၶႃႈ ႁဵတ်းႁွမ်ၸူႉ ႁွမ်တွမ်ၸူႉငိုၼ်းၵၼ်ၼၼ်ႉ ဢဝ်ၵႂႃႇသိုဝ်ႉ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ မိူင်းႁဝ်းၶႃႈ မၼ်းဢမ်ႇၵတ်းယဵၼ် ပဵၼ်မိူင်းဢၼ်လုၵ်ႉၽိုၼ်ႉၽူႈၶဵၼ်လႄႈ ႁဝ်းၶႃႈပွင်ႇၸႂ်ဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈၼၼ်ႉ ဢမ်ႇလူဝ်ႇလႆႈမီးတပ်ႉသိုၵ်းဢၼ်လဵဝ် ဢမ်ႇလႆႈ ႁဝ်းၶႃႈၵူၼ်းမိူင်း ဢမ်ႇလူဝ်ႇလႆႈပႂ်ႉတပ်ႉသိုၵ်း ႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းၸုမ်းလဵဝ်။ ဢၼ်ၼႆႉ ၵဝ်ၶႃႈႁၼ်ထိုင်ဝႃႈ ပေႃးဝႃႈႁဝ်းဢဝ်ငိုၼ်း 15 သႅၼ်ၼၼ်ႉ မႃးၶုၼ်းပဵၼ် 40 မႃးမျွၵ်ႈပဵၼ် 40 ပေႃးၼႆၸိုင် တေတူၵ်းၵႂႃႇငိုၼ်းၵႃႈႁိုဝ် ယဝ်ႉဢၼ်ႁဝ်းၶႃႈ တေလႆႈၸူႉႁွမ်သေ တႃႇတေသိုဝ်ႉႁႅင်းၵွင်ႈၵၢင်ႇ မိူၼ်ၸိူင်ႉၼင်ႇ ႁႂ်ႈတပ်ႉသိုၵ်းႁဝ်းၶႃႈ ၵႅၼ်ႇၶႅင်ႁိုဝ် ဢမ်ႇၼၼ် ဢၼ်ပဵၼ်သိုၵ်းၵူၼ်းမိူင်းၼၼ်ႉ တေလႆႈမီးၵွင်ႈၵၢင်ႇၵၼ်ၵူႈႁိူၼ်းႁိုဝ်ၼႆ ဢၼ်ၼႆႉ ၶႃႈႁဝ်းယုမ်ႇယမ်ဝႃႈ တေမီးၽွၼ်းလီသေ ဢၼ်ဢဝ်လုၵ်ႈဢွၼ်ႇႁဝ်းၶႃႈ ၵႂႃႇၶီႇၶေႃးၵူၼ်းလူင်သေ ၵျွၵ်းၵျွၵ်းဝႅၼ်ဝႅၼ် တဵၼ်ႈတဵၼ်ႈၼၼ်ႉယူႇၶႃႈဢေႃႈ။ ၵူၺ်းၵႃႈ တၢင်းႁၼ်ႁဝ်းၶႃႈ မၼ်းပိူင်ႈၵၼ်သေတႃႉ ၵူၺ်းၵႃႈ ဢၼ်ၵဝ်ၶႃႈတႅမ်ႈတၢင်ႇထိုင် ပီႈၸၢႆးဝၼ်းႁဝ်းၶႃႈၼႆႉ ယႃႇပေလၢတ်ႈပႃးၸိုဝ်ႈၶႃႈႁဝ်း ႁူႉယူႇၶႃႈလူး ပီႈၼွင်ႉတႆးႁဝ်းၶႃႈၼႆႉ ပေႃးဝႃႈဢမ်ႇထုၵ်ႇႁူမႅၼ်ႈၸႂ် ပေႃးၼႆၸိုင် ၶဝ်တိုၼ်းတေလႃႇပႃးၸိူဝ်ႉပႃးၶိူဝ်းၵမ်းသိုဝ်ႈ ဢၼ်ဝႃႈၼၼ်ႉ ၶႃႈႁဝ်းယုမ်ႇယမ်ႁူဝ်ပၢၵ်ႇတဵမ် တိုၼ်းတေပဵၼ်မႃးလႆႈ။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈလႆႈႁဵတ်းၵၢၼ်သိုၵ်းၵၢၼ်မိူင်းမႃးၼႆႉ ၶၢဝ်းတၢင်းမၼ်းၵေႃႈ ဢမ်ႇၸႂ်ႈဢေႇဢေႇ။ ၵဝ်ၶႃႈမႃးႁၢပ်ႇထၢမ်းၵၢၼ်သိုၵ်းၼႆႉ ၶၢဝ်းတၢင်း 25 ပီၼႆႉ ၵဝ်ၶႃႈႁၼ်ပီႈၼွင်ႉတႆးႁဝ်းၶႃႈ ႁဵတ်းပွႆးသၢင်ႇလွင်းလႄႈ ႁဵတ်းပွႆးသၢင်ႇလွင်း ပွႆးပီမႂ်ႇတႆးလႄႈ ပွႆးတၢင်ႇထီး ပွႆးလူႇၵျွင်းမႂ်ႇ ပွႆးၸၵႃႉပွႆးၼႆႉ ပီႈၼွင်ႉတႆးႁဝ်းၶႃႈ ဢွၼ်ၵၼ်ဢဝ်မႃးႁဵတ်းမူတ်းယဝ်ႉ။ ၵမ်းၼႆႉ ပွႆးတီႈၸၵႃႉပွႆးၼႆႉ ဢမ်ႇလႆႈဢဝ်ငိုၼ်းတွင်းၵႂႃႇလူႇၵႂႃႇဝႆႈႁႃႉၼႆ ပီႈၼွင်ႉတႆးႁဝ်းၶႃႈၼႆႉ ပႂ်ႉၸၢတ်ႈၼႃႈလၢႆလၢႆၶႃႈ ဢမ်ႇလႆႈပႂ်ႉၸၢတ်ႈၼႆႉ။ ၸၢတ်ႈၼႆႉတႄႉ ႁိူၼ်းယေးလႆႈႁၢမ်းပဝ်ႇ သူၼ်ႁႆႈၼႃးႁဝ်း ပဵၼ်ၶွင်ပိူၼ်ႈၵႂႃႇ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ တေလႆႈမီးႁႅင်းသိုၵ်းဢၼ်ၶိုင်ငၢမ်ႇႁေ တႃႇတေၸူႉႁွမ်တွမ်ငိုၼ်းၵၼ်သေ ၸွႆႈထႅမ်ၵွင်ႉႁႅၼ်ႇ တပ်ႉသိုၵ်းႁဝ်းၶႃႈ ဢၼ်ဝႃႈၼၼ်ႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႆႉ ဢမ်ႇမီးၸႂ်တီႈၼၼ်ႈသေဢိတ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပေႃးႁဝ်းၶႃႈဝႃႈ တပ်ႉသိုၵ်းယွၼ်းပေႃးၼႆၸိုင် တိုၼ်းတေလႆႈဝၵ်ႉလႆႈၶၢၼ်း တိုၼ်းတေလႆႈ တွၵ်ႇၸိုဝ်ႈတွၵ်ႇသဵင်သေ ၸင်ႇလႆႈမႃး။ ပေႃးဝႃႈ ႁဵတ်းပၢင်ပွႆးဢိူဝ်ႈၼႆတႄႉ ဢမ်ႇမီးငိုၼ်းၵေႃႈလႅၼ်ႈ ဢမ်ႇမီးငိုၼ်းၵေႃႈ တိုၼ်းႁႃၵူႈႁႃႁိမ်။ ဢၼ်ၼႆႉပဵၼ်ဢၵျၢင်ႉပီႈၼွင်ႉတႆးႁဝ်းၶႃႈ ဢၼ်ၶႃႈႁဝ်းလၢတ်ႈဝႃႈ ဢမ်ႇမေႃၶိုၼ်ႈသၢင်ႈၶိုၼ်ႈသုင် ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈၶႃႈႁဝ်းသႄႉၶႃႈ။ ပီႈၸၢႆးဝၼ်း ၶိုၼ်းၵႂႃႇထတ်းသၢင်မူၼ်ႉမႄးတူၺ်းၶႃႈလူး ၸွင်ႇမိူၼ်ၸိူင်ႉၼင်ႇၶႃႈႁဝ်းလၢတ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈႁဝ်းလၢတ်ႈမႃးၸိူဝ်းၼႆႉ ၶႃႈႁဝ်းလႆႈႁၼ်တႂ်ႈတႃၶႃႈဢေႃႈ။ ပွႆးသၢင်ႇလွင်းဢၼ်မီးဝႆႉတီႈမိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼႆႉ ၵိုတ်းဝႆႉထႅင်ႈလၢႆပၢင် မိူၼ်ၸိူင်ႉၼင်ႇ ပၢင်ဢၼ်ယဝ်ႉၵႂႃႇၵေႃႈယဝ်ႉယဝ်ႉ ပၢင်ဢၼ်တိုၵ်ႉတေၵေႃႈ မီးထႅင်ႈတင်းၼမ်ၶႃႈဢေႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵႃလိ ပဵၼ်ဢၼ်တၢင်းပိူၼ်ႈသုတ်းၶႃႈ ၼႂ်းပီၼႆႉ ၼႂ်းပီ 2026 ၼႆႉ။ ၵူၺ်းၵႃႈဝႃႈ ႁဵတ်းသင်လႄႈ ၸုမ်းသင်ႇၶႃႇၸိုင်ႈတႆးႁဝ်းၶဝ် ဢွၼ်ၵၼ်ၶတ်းၸႂ် တႃႇတေႁဵတ်းပွႆးသၢင်ႇလွင်း မုင်ႈမွင်းငိုၼ်းၶဝ်ႈဝတ်ႉၶဝ်ႈဝႃးႁႃႉ ဢမ်ႇၼၼ် ငိုၼ်းဢၼ်တီႈၶဝ်ႈဝတ်ႉၶဝ်ႈဝႃးၼၼ်ႉ ဝႃႈလႃႈၵေႃႈ ၸဝ်ႈသြႃႇလူင် ၸဝ်ႈသြႃႇတေႃႇၼင်ႈၵျွင်းႁဝ်းၶဝ် လူဝ်ႇလႆႈဢဝ်ၵႂႃႇသိုဝ်ႉၵႃးၶီႇလဵၼ်ႈၸွမ်း ၼႂ်းမဵဝ်းၼႂ်းဝဵင်း ၵႂႃႇတီႈၼၼ်ႈတီႈၼႆႈၶႃႈႁႃႉတေႃႈၼႆ။ ဢၼ်ၼႆႉဢမ်ႇၸႂ်ႈဝႃႈ ၶႃႈႁဝ်းၶီႈၵႄႉၶဝ်ၸဝ်ႈ ၵူၺ်းၵႃႈဝႃႈ လီလႆႈဝူၼ်ႉ လီလႆႈၸဵၼ်းၸႃးယူႇၽွင်ႈၶႃႈယဝ်ႉ။ ပီႈၸၢႆးဝၼ်းႁဝ်းၶႃႈ ပွၵ်ႈၼႆႉတေၵိုတ်းဝႆႉတီႈၼႆႈၵွၼ်ႇ။ တႄႉဝႃႈ ပွၵ်ႈတၢင်းၼႃႈ ၶႃႈႁဝ်းလဵပ်ႈႁဵၼ်းႁၼ်ထိုင်ၸိူင်ႉႁိုဝ် ၸင်ႇၵွႆႈဢဝ်သူင်ႇပၼ်ပီႈၸၢႆးဝၼ်းႁဝ်းၶႃႈ ဢွၵ်ႇပၼ်ၶႃႈႁဝ်းထႅင်ႈၶႃႈၼႃႈ။ ယိၼ်းၸူမ်းမႂ်ႇသုင်ၶႃႈ။ ဢၼ်ၼႆႉပဵၼ်ၸိူင်ႉႁိုဝ်ၵေႃႈလႆႈ တႄႉၶႃႈၵေႃႈဢမ်ႇႁူႉၶႃႈၼေႃႈ။ ဢၼ်ၼႆႉထွမ်ႇယဝ်ႉၸင်ႇလႆႈၸႂ်ၶႃႈၼႄႇ။ ပေႃးလႆႈၸႂ်ၼႆ ပၼ်တၢင်းႁၼ်ထိုင်မႃးၶႃႈ၊ ဢမ်ႇလႆႈၸႂ်ၼႆၵေႃႈ ပၼ်တၢင်းႁၼ်ထိုင်မႃးၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းတႆးႁဝ်းၶႃႈ ၵမ်ႈပႃႈၼမ် မိူၼ်ၸိူင်ႉၼင်ႇဢၼ် ပီႈၵေႃႈလႆႈ ၼွင်ႉၵေႃႈလႆႈၶႃႈၼေႃႈ၊ ၶႃႈႁဝ်းၵေႃႈဢမ်ႇလႆႈႁၼ်ၼႃႈတႃၶဝ် လႆႈသူင်ႇၶၢဝ်ႇမႃးပၼ်ၶႃႈႁဝ်း ၸၢႆးဝၼ်းၼႆႉၼႆ ပဵၼ်ဢၼ်ယိၼ်းလီယိၼ်းၸူမ်း ပႂ်ႉဢွၵ်ႇပၼ်ယူႇၶႃႈ။ ဢမ်ႇဝႃႈလွင်ႈလီ ဢိၵ်ႇလွင်ႈၸႃႉၼႆ ၶႃႈႁဝ်းတေၶတ်းၸႂ်သေ ဢွၵ်ႇပၼ်ယူႇၶႃႈၼႆ ယိၼ်းၸူမ်းမႂ်ႇသုင်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၵမ်းၼႆႉ ၶႃႈႁဝ်းတေမႃးၵဵပ်းဢဝ်ၶၢဝ်ႇလၢႆႁူဝ်ၶေႃႈၶၢဝ်ႇသေ မႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈ။ မိူၼ်ၸိူင်ႉၼင်ႇ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ ဢၼ်တီႈသိုၵ်းၵူဝ်းၵၢင်ႉၶဝ် ၶႂ်ႈလႆႈလႄႈၶႂ်ႈထိုင်ၼၼ်ႉ ပဵၼ်ၼႂ်းၼႃႈတီႈ TNLA ၵုမ်းၵမ်တင်းမူတ်း။ ၵွပ်ႈသင် ဝႃႉတင်း ဝႃႉ UWSA လႄႈတင်းသိုၵ်းၵူဝ်းၵၢင်ႉ MNDAA ႁူမ်ႈမိုဝ်းၵၼ်သေ တႃႇတေတိုၵ်းၽိုတ်ႉဢဝ်မိူင်းတႆးပွတ်းႁွင်ႇ တေႃႇမႃးထိုင်မိူင်းတႆးပွတ်းၵၢင်ၼႆႉ ၵွပ်ႈသင်။ ၵွပ်ႈပိူဝ်ႈဝႃႈ ႁႅင်းဢီးၽၢႆႇလင်ၼၼ်ႉ မၼ်းမီးၶႄႇလႄႈ ၵမ်းၼႆႉ ၽၢႆႇတၢင်းၼႃႈထႅင်ႈ ၽၢႆႇတၢင်းလင်ၶဝ် ဢၼ်ယူႇတၢင်းလင်ၶဝ် ယူႇၽၢႆႇၼႃႈတၢင်းႁွင်ႇၼၼ်ႉတႄႉ တေပဵၼ်ၶႄႇ၊ ဢၼ်ယူႇတၢင်းၼႃႈတၢင်းၸၢၼ်းၼၼ်ႉ ဢၼ်တေဢဝ်ပိုတ်ႇပၼ်သဵၼ်ႈတၢင်းၶဝ်ၼၼ်ႉ သမ်ႉမီးမၢၼ်ႈ။ ၵမ်းၼႆႉ ၸုမ်းလုၵ်ႉၽိုၼ်ႉ ဢၼ်ႁဝ်းၶႃႈဝႃႈပဵၼ်တႆးၼၼ်ႉၼႆၸိုင် ဢမ်ႇထုၵ်ႇလီပွင်ႇၸႂ်ယဝ်ႉၶႃႈၼႄႇ။ မိူၼ်ၸိူင်ႉၼင်ႇ သိုၵ်းလွႆဝူၼ်ႉၽိတ်းၵေႃႈ ၶိုၼ်းဝူၼ်ႉမႂ်ႇလႆႈ။ ၵွပ်ႈပိူဝ်ႈဝႃႈ သိုၵ်းလွႆဝူၼ်ႉၽိတ်းၵေႃႈ ဝူၼ်ႉမႂ်ႇလႆႈၼၼ်ႉ ၸိူင်ႉႁိုဝ်ၶႃႈလႃႇၼႄႇ။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းလွႆဝူၼ်ႉၽိတ်း ၵႂႃႇႁူမ်ႈႁွမ်းၸွမ်း ပဵၼ်လုၵ်ႈၸုမ်းဢူၺ်းလီ ပွတ်းႁွင်ႇၸဵတ်းၸုမ်းလႄႈ ပဵၼ်လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ။ ၵဝ်ၶႃႈယုမ်ႇယမ်ဝႃႈ ဢၼ်ပိူၼ်ႈတေဢမ်ႇဝႆႉၼၼ်ႉ ၸုမ်းသိုၵ်းၶၢင် KIA ၸုမ်းသိုၵ်းလွႆ TNLA ဢၼ်ၼႆႉၶႃႈ ထႅင်ႈသွင်ၸုမ်းၼႆႉ ပိူၼ်ႈတိုၼ်းဢမ်ႇဢဝ်ဝႆႉလႃးလႃး။ ၵွပ်ႈပိူဝ်ႈၼၼ်လႄႈ ၶဝ်ၶႂ်ႈလႆႈထိုင်လႂ် ပၢႆးမၢၵ်ႈမီးထိုင်လႂ်ၼႆၼၼ်ႉ သိုၵ်းလူင်ပွင်ၸိုင်ႈၶႄႇ တေယူႇတၢင်းလင်သိုၵ်းၵူဝ်းၵၢင်ႉလႄႈ သိုၵ်းဝႃႉ UWSA သေ ဢီးၵူၼ်းၶဝ်ၵႂႃႇတိၵ်းတိၵ်း။ ဢၼ်တေပိုတ်ႇပၼ်သဵၼ်ႈတၢင်းသမ်ႉ ပေႃးဝႃႈသိုၵ်းတႆးၶူဝ်းၶဵဝ် SSPP ၼႆႉ ပႆႇပွင်ႇၸႂ်ပေႃးၼႆၸိုင် တေပဵၼ်ၵေႃႉဢၼ်မႆႈၵၼ်မႃ ႁိုဝ် မႆႈႁႄႉမႃ မႆႈႁႄႉမႃၼႆႉ ၸိူင်ႉႁိုဝ်ၶႃႈလႃႇၼႆ။ ပေႃးဝႃႈသဵၼ်ႈတၢင်းၼႆႉ ဢမ်ႇလွတ်ႈၽေးၼႆ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ်ၼႆႉ တေလႆႈထူဝ်းတၢင်းၵႂႃႇဢွၼ်တၢင်းသေ တေလႆႈပိုတ်ႇပၼ်သဵၼ်ႈတၢင်း ဢၼ်ၸုမ်းသိုၵ်းဝႃႉ UWSA လႄႈ သိုၵ်းၵူဝ်းၵၢင်ႉ MNDAA ၼၼ်ႉၵႂႃႇ မႃးထိုင်မိူင်းတႆးပွတ်းၵၢင်ၼႆႉ ၵမ်းသိုဝ်ႈၼၼ်ႉၶႃႈယဝ်ႉ။ ပေႃးဝႃႈမႃးထိုင်မိူင်းတႆးပွတ်းၵၢင်ယဝ်ႉ ပေႃးၼႆၸိုင် ၼႃႈတီႈႁဝ်းတေပိုင်ႈဢိင် ၼႃႈတီႈ RCSS ၵုမ်းၵမ်ၼၼ်ႉၵူၺ်းၵေႃႈ ဢမ်ႇပဵင်းပေႃးယဝ်ႉၶႃႈ တီႈယူႇမိူင်းတႆးႁဝ်းၶႃႈ ပေႃးၼႆၸိုင် ဢၼ်ၼႆႉ ပီႈၼွင်ႉၶဝ် ၵမ်ႈပႃႈၼမ် တေႁၼ်ထိုင်ဝႃႈ မိူင်းတႆးၼႆႉ တေပႂ်ႉမုင်ႈမွင်းတပ်ႉသိုၵ်း တေပႂ်ႉမုင်ႈမွင်းတပ်ႉသိုၵ်း RCSS ဢၼ်ဝႃႈၼၼ်ႉ တေလႆႈမုင်ႈမွင်းယၢပ်ႇၶႃႈဢေႃႈ။ မဵဝ်းမီးၸုမ်းလဵဝ် ဢၼ်ဝႃႈၼၼ်ႉ သမ်ႉတေလႆႈၶတ်းႁႅင်း ၶႅင်ႇတႃႉၸုမ်းသိုၵ်းလူင်ပွင်ၸိုင်ႈ ထႅင်ႈၽၢႆႇၼိုင်ႈ၊ သမ်ႉတေလႆႈဢဝ်လွင်ႈတၢင်းဢုပ်ႇဢူဝ်းၵၢၼ်သိုၵ်း လွင်ႈတၢင်းဢၼ်လႆႈၵၢၼ်သိုၵ်း ဢုပ်ႇဢူဝ်းၵၼ်တင်းသိုၵ်းဝႃႉ UWSA ၼၼ်ႉ ထႅင်ႈပၢင်ၼိုင်ႈ။ ဢၼ်ၼႆႉ RCSS ၼႆႉ သင်ဝႃႈပဵၼ်ႁၢပ်ႇၼႆၵေႃႈ လႆႈႁၢပ်ႇဝႆႉ ၼၵ်းတၢၼ်ႇၵၼ်တင်းသွင်ၽၢႆႇယဝ်ႉ။ ၽၢႆႇမၢၼ်ႈၵေႃႈ လူဝ်ႇလႆႈဢုပ်ႇ၊ ၽၢႆႇဝႃႉၵေႃႈ လူဝ်ႇလႆႈသတိ။ ဢၼ်ၼႆႉ ၶႃႈႁဝ်းယုမ်ႇယမ်ဝႃႈ မိူင်းတႆးပွတ်းႁွင်ႇၼႆႉ ၵွႆၶီႈလိင်းမၼ်းလီၼႃႇယဝ်ႉၶႃႈ။ မိူၼ်ၸိူင်ႉၼင်ႇ သိုၵ်းဝႃႉ ႁူမ်ႈသိုၵ်းၵူဝ်းၵၢင်ႉၼၼ်ႉ ပေႃးဝႃႈပိုတ်ႇပၢင်တိုၵ်းၸူးၸုမ်းလႂ် ပေႃးၼႆၸိုင် တေဢဝ်ၼႃႈ တေဢဝ်ၸိုဝ်ႈသဵင်လႄႈ ၼႃႈတိူဝ်ႈတပ်ႉသိုၵ်းၵူဝ်းၵၢင်ႉသေဢွၵ်ႇ။ ၵူၺ်းၵႃႈ ဢၼ်ၶဝ်ႈၵႂႃႇယူႇၼႂ်းၼၼ်ႉ တေပဵၼ်သိုၵ်းဝႃႉ UWSA ၵမ်ႈပႃႈၼမ်သေ တေႁူမ်ႈၵၼ်တင်းသိုၵ်းၵူဝ်းၵၢင်ႉ ၶဝ်ႈၵႂႃႇလေႃႇတိုၵ်းတီႈၼၼ်ႈတီႈၼႆႈ ဢၼ်ဢွင်ႇပေႉၼၼ်ႉၶႃႈယဝ်ႉ။ သိုၵ်းဝႃႉ UWSA ၼႆႉ မိူဝ်ႈမၼ်းၶႂ်ႈလႆႈၼႃႈတီႈၼၼ်ႉ ပၢင်တိုၵ်း 1027 ၼၼ်ႉ မၼ်းၵေႃႈသႂ်ႇသိူဝ်ႈၶူဝ်းသိုၵ်းလွႆ သိုၵ်းၵူဝ်းၵၢင်ႉသေတိုၵ်း။ ၵမ်းၼႆႉ ဢၼ်လႆႈတိုၵ်းယိုဝ်းၵၼ်တင်းသိုၵ်းလွႆၼႆႉသမ်ႉ မႃးသႂ်ႇသိူဝ်ႈၶူဝ်းသိုၵ်းၵူဝ်းၵၢင်ႉသေ ၶိုၼ်းတိုၵ်းသိုၵ်းလွႆ။ ဢၼ်ၼႆႉလႆႈဝႃႈ ၵွႆၽီမၼ်းမူတ်းယဝ်ႉၶႃႈဢေႃႈ။ ပီႈၸၢႆးဝၼ်း ဝူၼ်ႉတူၺ်းလီလီၶႃႈလူး။ ဢၼ်ၵဝ်ၶႃႈလႆႈႁၼ် ယူႇမိူင်းတႆးပွတ်းႁွင်ႇႁဝ်းၶႃႈၼႆႉ ပဵၼ်ၸိူင်ႉႁိုဝ် တူၵ်းၵိၼ်းၸိူင်ႉႁိုဝ် ယၢပ်ႇၽိုတ်ႇၸိူင်ႉႁိုဝ် ၵဝ်ၶႃႈႁၼ်ၸွမ်းၵူႈတီႈယဝ်ႉ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၸိူဝ်းၼႆႉ ပေႃးဝႃႈႁဝ်းၶႃႈလၢတ်ႈၸိုဝ်ႈဝၢၼ်ႈ ၸိုဝ်ႈဢိူင်ႇ ၸိုဝ်ႈမိူင်းၵႂႃႇပေႃးၼႆၸိုင် ဢၼ်ၼၼ်ႉ ၵူၼ်းဝၢၼ်ႈၼၼ်ႉ ဢိူင်ႇၼၼ်ႉ မိူင်းၼၼ်ႉ တိုၼ်းတေလႆႈတုၵ်ႉၶၼႆ ၵဝ်ၶႃႈတေဢဝ်ႁူဝ်ႁုပ်ႈမၼ်းဝႃႈ မိူင်းတႆးပွတ်းႁွင်ႇၼႆသေ ပီႈၸၢႆးဝၼ်းႁဝ်းၶႃႈ တေပွင်ႇၸႂ်ၶႃႈႁဝ်းယူႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ သိုၵ်းၸိူဝ်းၼႆႉ သိုၵ်းဝႃႉႁူမ်ႈ သိုၵ်းၵူဝ်းၵၢင်ႉၼႆႉ မိူၵ်ႈသေ မၢၼ်ႈမိူဝ်ႈပၢၼ်ၵွၼ်ႇၼၼ်ႉၵွၼ်ႇၶႃႈဢေႃႈ။ ပေႃးဝႃႈထၢင်ႇထိုင် ၵေႃႉလႂ်ဝႃႈတေပဵၼ်သၢႆၶၢဝ်ႇ သူင်ႇၶၢဝ်ႇ ပေႃးၼႆၸိုင် ၶဝ်တေဢမ်ႇထၢမ်သင်ၶႃႈ၊ မတ်ႉၵႂႃႇယဝ်ႉၵေႃႈ ဢဝ်ၵႂႃႇသိမ်းပႅတ်ႈႁဵတ်းၼႆ တိၵ်းတိၵ်း ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ်။ ၼႂ်းဝၼ်းမိူဝ်ႈလဵဝ်ၼႆႉ ဢၼ်ၶဝ်ႁဵတ်းၼႆႉ တေမီးလွႆတႆးၼႆႉ ၶဝ်ၸင်းသေပိူၼ်ႈၶႃႈ သွင်ၸုမ်းၼႆႉ။ ယၢမ်းၵေႃႈ ၵမ်းၼႆႉ ဢၼ်ပဵၼ်ၵလႃးၵေႃႈ ၶဝ်တိုၵ်ႉၸပ်းတႃပႂ်ႉတူၺ်းယူႇ။ ၵလႃးၶၢႆၶွင်ၶၢႆၶူဝ်း ၼႂ်းၵၢတ်ႇၸိူဝ်းၼႆႉ ၶဝ်ပႂ်ႉတူၺ်းယူႇတႃႇသေႇ။ ၵွပ်ႈပိူဝ်ႈဝႃႈ ၸိူင်ႉႁိုဝ် ၶဝ်ဢမ်ႇလႆႈၵူဝ်ဝႃႈ တေလႆႈပဵၼ်သၢႆသိုပ်ႇပၼ်သိုၵ်းမၢၼ်ႈဝႃႈ ၸိူဝ်းၼႆႉ ၶဝ်ဢမ်ႇလႆႈၵူဝ်။ ၶဝ်ၵူဝ်ဝႃႈ တေပဵၼ်သိုၵ်းၶၢင်ႁိုဝ် ဢမ်ႇၼၼ် သိုၵ်းလွႆႁိုဝ်ၼႆ။ ဢၼ်ၼႆႉ ၼႂ်းမိူဝ်ႈလဵဝ်ၼႆႉ သိုၵ်းၵူဝ်းၵၢင်ႉ လႄႈ ၸုမ်းသိုၵ်းဝႃႉ UWSA ဢၼ်ၶဝ်သတိတူဝ်လႄႈ ၽၢင်ႉယူႇတႃႇသေႇၼႆႉ တေမီးၸုမ်းသိုၵ်းၶၢင် KIA လႄႈ ၸုမ်းသိုၵ်းလွႆ TNLA ၵူၺ်း။ မိူၼ်ၸိူင်ႉၼင်ႇ တပ်ႉသိုၵ်း SSPP ႁဝ်းၼၼ်ႉတႄႉ ပိူၼ်ႈသင်ႇသင်ၵေႃႈ ၵႃႈလႆႈႁဵတ်းၸွမ်းၼၼ်ႉၵူၺ်း။ ပိူၼ်ႈဝႃႈ ယႃႇတင်ႈၵဵတ်ႉတင်ႈလၢၼ်ႇ ယႃႇၵဵပ်းၶွၼ်ႇၼႆၵေႃႈ ၶဝ်တိုၼ်းဢမ်ႇႁတ်းႁဵတ်းယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သိုၵ်းလွႆ TNLA လႄႈ သိုၵ်းၶၢင် KIA ၼႆႉ ဢမ်ႇထွမ်ႇၵႂၢမ်း သိုၵ်းဝႃႉ UWSA လႄႈ ပဵၼ်တီႈဢၼ် သိုၵ်းဝႃႉႁူမ်ႈသိုၵ်းၵူဝ်းၵၢင်ႉ ပၵ်းတႃပႂ်ႉတူၺ်းဝႆႉယူႇတႃႇသေႇ။ ဢၼ်တေၶိုပ်ႈၼႃႈထႅင်ႈၼႆႉ တေၵိုတ်းဝႆႉဝႃႈ သိုၵ်းလွႆ TNLA လႄႈ တင်းသိုၵ်းၵူဝ်းၵၢင်ႉ လႆႈႁူပ်ႉထူပ်းဢုပ်ႇဢူဝ်းၵိုတ်းတိုၵ်းၵၼ်ၼႆသေ သိုၵ်းလွႆ TNLA ဝႆႉသတိမႃးမၢင်သေ လွင်ႈဢၼ်ပဵၼ်သၢႆၶၢဝ်ႇ သိုၵ်းၵူဝ်းၵၢင်ႉ လႄႈ ဝႃႉ UWSA ၼၼ်ႉ ၶဝ်ႈၵႂႃႇထႅဝ်တူၺ်း ၸွမ်းၼႃႈတီႈ တပ်ႉပၢင်သဝ်း သိုၵ်းလွႆ TNLA လႄႈ ဢၼ်သိုၵ်းၶၢင် KIA ၼၼ်ႉယူႇဝႆႉ။ ပေႃးဝႃႈလဵပ်ႈႁဵၼ်းတူၺ်း ဢမ်ႇပူၼ်ႉသေမွၵ်ႈလိူၼ်ပၢႆၼႆႉ သဵင်ၵွင်ႈတိုၼ်းတႅၵ်ႇ။ ပေႃးသဵင်ၵွင်ႈတႅၵ်ႇၵေႃႈ ၸုမ်းသိုၵ်းၵူဝ်းၵၢင်ႉ လႄႈ ၸုမ်းသိုၵ်းဝႃႉ UWSA တိုၼ်းတေၶဝ်ႈထိုင်လႄႈ ၼႂ်းၼႃႈတီႈသွင်ၸုမ်းၼႆႉ တိုၼ်းတေပဵၼ်ပၢင်တိုၵ်းလႄႈ တိုၼ်းတေလႆႈတူၵ်းသုမ်းၵႂႃႇၵမ်းသိုဝ်ႈၼၼ်ႉၶႃႈယဝ်ႉ။ မိူၼ်ၸိူင်ႉၼင်ႇ သိုၵ်းၶၢင် ဢၼ်တီႈၶႃႈႁဝ်းထတ်းႁၼ်တူၺ်း သမ်ႉယူႇဝႆႉၸွမ်းၸုမ်းလုၵ်ႉၽိုၼ်ႉ PDF ၸုမ်းလူင်ပွင်ၸိုင်ႈ NUG သေ သင်ဝႃႈပၢင်တိုၵ်းၶဝ်ပေႉၵႂႃႇၼႆၵေႃႈ တိုၼ်းဢမ်ႇမီးဝၼ်းလွတ်ႈလႅဝ်းလႆႈ။ ၵွပ်ႈပိူဝ်ႈသင် မၢၼ်ႈသွင်တူဝ် မၼ်းပဵၼ်ဢၼ်လဵဝ်ၵၼ်ၵူၺ်း။ သင်ဝႃႈပဵၼ်လဝ်ႈၵေႃႈ ဢုမ်မၼ်းတႄႉပဵၼ်ဢုမ်လဵဝ်ၶႃႈဢေႃႈ။ ၶူတ်ႇတဝ်ႈမၼ်းၼၼ်ႉ ၶဝ်မႃးပိၼ်ႇမဵၵ်ႈမၢႆမၼ်း ႁႂ်ႈပဵၼ်သွင်ၶူတ်ႇသွင်တဝ်ႈၸိူင်ႉၼၼ်ၵူၺ်း။ ဢၼ်ၼႆႉ ပီႈၸၢႆးဝၼ်းႁဝ်းၶႃႈ ဝူၼ်ႉႁၼ်ထိုင်ၸိူင်ႉႁိုဝ်။ ဢၼ်ၼႆႉ ပီႈၸၢႆးဝၼ်း ၶိုၼ်းပွင်ႇပၼ်ၶႃႈဢိတ်းၼိုင်ႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ မၼ်းလုၼ်ႈယွၼ်ႉၽႂ်လႃႇၼႆ မၼ်းလုၼ်ႈယွၼ်ႉသိုၵ်း SSPP လႄႈ သိုၵ်းလွႆ ယုမ်ႇၵႂၢမ်းသိုၵ်းဝႃႉၼႃႇဢလႃးလႄႈ ၵူဝ် RCSS မိူဝ်းပေႉပုၼ်ႈၶဝ်လႄႈ ၸင်ႇလႆႈပဵၼ်ပၢင်တိုၵ်းလႄႈ လွင်ႈၼႃႈတီႈမိူင်းတႆးပွတ်းႁွင်ႇ ဢၼ်လႆႈတူၵ်းသုမ်းၵႂႃႇၼႆႉၵေႃႈ ပဵၼ်ယွၼ်ႉသိုၵ်းလွႆလႄႈ သိုၵ်း SSPP ၶူဝ်းၶဵဝ်ဝၢၼ်ႈႁႆးၼၼ်ႉၵမ်းသိုဝ်ႈ။ တေၵႂႃႇၼႄးတၢင်ႇၸၢဝ်းၶိူဝ်းဢၼ်ဝႃႈၼၼ်ႉ ဢမ်ႇၸၢင်ႈၼႄးလႆႈ။ ၵွပ်ႈပိူဝ်ႈၼၼ်လႄႈ လွင်ႈဢၼ်ၼႆႉ မိူဝ်ႈတေပဵၼ်ပၢင်တိုၵ်း တီႈမိူင်းၵိုင် ၵေႃႈပဵၼ်သိုၵ်းၶူဝ်းၶဵဝ် SSPP တႄႉ၊ မိူဝ်ႈတေပၢင်တိုၵ်းတီႈၵျွၵ်ႉမႄးၼၼ်ႉၵေႃႈ ပဵၼ်သိုၵ်းလွႆ TNLA တႄႉ ဢွၼ်တၢင်းလႄႈ ဢၼ်ၼႆႉပွင်ႇဝႃႈ သွင်ၸုမ်းၼႆႉ ပဵၼ်ၵူၼ်းဢၼ်ဢမ်ႇမီးပၢႆးဝူၼ်ႉ ပၢႆးဝူၼ်ႉဢၼ်ၸၼ်ႉတႅမ်ႇ သွင်ၸုမ်းၼႆႉသေ ၸင်ႇလႆႈႁဵတ်းႁႂ်ႈမိူင်းတႆးပွတ်းႁွင်ႇႁဝ်းၶႃႈၼႆႉ တူၵ်းတႅမ်ႇ တူၵ်းၵႂႃႇၼႂ်းမိုဝ်းၽူႈၶဵၼ်။ ပေႃးဝႃႈသွင်ၸုမ်း ဝႃႉ UWSA လႄႈ သိုၵ်းၵူဝ်းၵၢင်ႉ လႆႈၵုမ်းၵမ်ၵႂႃႇယဝ်ႉ ပေႃးၼႆၸိုင် သိုၵ်းတႆးႁဝ်းၶႃႈ တေၶဝ်ႈမႃးဢၼ်ဝႃႈၼၼ်ႉ တေလႆႈၼွၼ်းၽၼ်ဢဝ်လႄႈ တေလႆႈပႂ်ႉၸၢတ်ႈၼႃႈပုၼ်ႉၵူၺ်းယဝ်ႉၶႃႈ။ မိူဝ်ႈလဵဝ်ၼႆႉ ဢၼ်မီးႁႅင်းယႂ်ႇ ၼႂ်းမိူင်းတႆးပွတ်းႁွင်ႇ ဢၼ်ပဵၼ်လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇၼၼ်ႉ မိူၼ်ၸိူင်ႉၼင်ႇ သိုၵ်းယၶႅင်ႇ AA ၼႆႉၵေႃႈ ၼႂ်းမိူင်းမၼ်း ဢဝ်တူဝ်ဢမ်ႇလွတ်ႈလႆႈလႄႈ ပေႃးဝႃႈဢဝ်တူဝ်ဢမ်ႇလွတ်ႈလႆႈ ပေႃးၼႆၸိုင် သိုၵ်းယၶႅင်ႇ AA ၼႆႉ တေလႆႈတူၵ်းၵႂႃႇၼႂ်းၼႃႈတီႈ ၼႂ်းမိုဝ်းမၢၼ်ႈၵုမ်းၵမ်ၵႂႃႇထႅင်ႈ။ ၽၢႆႇၼႂ်းမိူင်းတႆးပွတ်းႁွင်ႇၼႆႉသမ်ႉ တေပဵၼ်သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းဝႃႉ UWSA ဢၼ်ယူႇဝႆႉပွတ်းၸၢၼ်း ဢၼ်ယူႇဝႆႉပွတ်းဢွၵ်ႇၶူင်းၼၼ်ႉ။ ပေႃးဝႃႈၼႆၸိုင် သမ်ႉတေဝႃႈထိုင်လႂ်လႃႇၼႆ ပေႃးဝႃႈတေမႅင်ႇၵၼ်ယူႇပွတ်းလႂ်ၼိုင်ႈတွၼ်ႈ ပေႃးႁဝ်းတေပႂ်ႉၸုမ်း RCSS ၵူၺ်း ပေႃးၼႆၸိုင် ၼႂ်းမိူင်းတႆးႁဝ်းၶႃႈၼၼ်ႉ ၽၢႆႇတၢင်းဢွၵ်ႇၶူင်း မိူၼ်ၸိူင်ႉၼင်ႇ လဵပ်ႈမႃးဢဝ်ၶႃႈလႃႈ။ ပီႈၸၢႆးဝၼ်းႁဝ်းၶႃႈဝူၼ်ႉတူၺ်း ပေႃးဝႃႈသီႇပေႃႉၼႆႉ သိုၵ်းလွႆဢမ်ႇမီး သိုၵ်းၵူဝ်းၵၢင်ႉ လႄႈ သိုၵ်းဝႃႉ တိုၼ်းတေထိုင်ဝႆႉ။ ပေႃးဝႃႈသိုၵ်းဝႃႉၶဝ်ႈထိုင်လႆႈသီႇပေႃႉယဝ်ႉ တေလူင်းၵႂႃႇၼမ်ႉလၼ်ႈ မႃးမိူင်းၵိုင် လူင်းၵႂႃႇလွၵ်ႉၸွၵ်ႇ ၵျွၵ်ႉၵူႇ ဢၢင်ႇတေႃးလႄႈ တေၶဝ်ႈမႃးၽၢႆႇတၢင်းႁွင်ႇ ၸႄႈဝဵင်းလၢင်းၶိူဝ်း ၶဝ်ႈၵႂႃႇၶူဝ်လမ်။ ၵမ်းၼႆႉ ၽၢႆႇဢၼ်ၼႆႉၶႃႈ ၽၢႆႇတၢင်းၶူဝ်တႃႈသၢင်း ဢၼ်ဝႃႈၼႆႉၵေႃႈ တေပဵၼ်ၼႃႈတီႈဝႃႉၵုမ်းၵမ်ၵႂႃႇတင်းမူတ်း။ ၼႃႈတီႈ RCSS ပေႃးဝႃႈဝႃႉၶႂ်ႈပၼ်ၵေႃႈ တေပဵၼ်ပွတ်းတွၼ်ႈႁူဝ်မိူင်း ၶိုၼ်ႈမိူဝ်းၵႂႃႇလၢင်းၶိူဝ်း မွၵ်ႇမႆႇ ၸႃႉၵႂႃႇၸိူဝ်းၼႆႉၵူၺ်းယဝ်ႉၶႃႈ။ ပေႃးဝႃႈႁဝ်းပႂ်ႉ RCSS ၸုမ်းလဵဝ် SSPP သမ်ႉ ပႂ်ႉပဵၼ်မႆႉႁႄႉမႃပၼ်ၸုမ်းသိုၵ်းၸိူဝ်းၼႆႉယူႇ ပေႃးၼႆၸိုင် ဢၼ်ၼႆႉႁဝ်းၶႃႈ တေလႆႈႁၼ်ဝႃႈ မိူင်းဝႃႉၼၼ်ႉ တေဢမ်ႇၵႆယဝ်ႉၶႃႈယဝ်ႉၼႆ။ ဢၼ်ၼႆႉ ၸၢႆးဝၼ်းၶိုၼ်းဝူၼ်ႉတူၺ်းလႄႈ ဢွၵ်ႇၶၢဝ်ႇပၼ်ၶႃႈႁဝ်းဢိတ်းၼိုင်ႈ။ ၵွပ်ႈပိူဝ်ႈၼၼ် ၼႂ်းပၢင်တိုၵ်းမိူင်းတႆးပွတ်းႁွင်ႇၼႆႉ ပိူၼ်ႈတိုၼ်းတေဢဝ်ႁႂ်ႈသိုၵ်းၵူဝ်းၵၢင်ႉလႄႈ သိုၵ်းဝႃႉ UWSA ၵုမ်းၵမ်ႁႂ်ႈလႆႈ။ ပေႃးဝႃႈသိုၵ်းဝႃႉ လူင်းမႃးပွတ်းၼႆႉယဝ်ႉ မိူၼ်ၸိူင်ႉၼင်ႇပွတ်းၼၼ်ႉၼႆ တေလႆႈပဵၼ်သိုၵ်းၵူဝ်းၵၢင်ႉ ပၵ်းသဝ်းၵႂႃႇတေႃႇထိုင်ထုင်ႉမၢဝ်း။ သိုၵ်းပွတ်းၼၼ်ႉ ဢၼ်တေၶဵင်ႇတႃႉၶဝ်ၵေႃႈ တေမီးသိုၵ်းၶၢင် လႄႈ ၸုမ်းသိုၵ်းလွႆ TNLA ၼၼ်ႉ ၶႃႈႁဝ်းဢမ်ႇဝူၼ်ႉလႆႈယဝ်ႉဝႃႈ တေမီးႁႅင်းၶိုၼ်ႈမႃးထႅင်ႈယူႇႁႃႉ။ ယဝ်ႉၵေႃႈ ပၢႆးတိုၵ်းၶဝ်ၼၼ်ႉ တေၵတ်ႉၶႅၼ်ႇလႆႈယူႇႁႃႉ။ ပေႃးဢမ်ႇမီးၶႄႇမုၼ်လင်ယဝ်ႉ ၵဝ်ၶႃႈတိုၼ်းဢမ်ႇႁၼ် လပ်းသိင်ႇၽိတ်းယဝ်ႉၶႃႈ။ ပေႃးဝႃႈသိုၵ်းလွႆ TNLA ၼႆႉ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႅင်ႇတႃႉၼၼ်ႉၵေႃႈ ႁႅင်းသိုၵ်းၶၢင် တေၶႅင်ႇတႃႉလႆႈမွၵ်ႈၵႃႈႁိုဝ်။ သိုၵ်းၶၢင်ၼႆႉၵေႃႈ ဢုပ်ႇၵၼ်တင်းမိူင်းၶႄႇ ၵူၺ်းၵႃႈ ၶႄႇၼၼ်ႉ ဢမ်ႇဝႆႉၸႂ်သိုၵ်းၶၢင်။ ၵွပ်ႈပိူဝ်ႈၼၼ်လႄႈ ဝူၼ်ႉယၢပ်ႇၸွမ်းတႄႉတႄႉၶႃႈ။ ဢၼ်ၼႆႉၵေႃႈ တေၵိုတ်းလိုဝ်ႈဝႆႉတီႈၼႆႈၵွၼ်ႇ။ ယိၼ်းၸူမ်းမႂ်ႇသုင်ၶႃႈ ပီႈၸၢႆးဝၼ်းၼႆၶႃႈၼေႃႈ။ ၸွင်ႇၸႂ်ႈတႄႉၶႃႈၼၼ်ႉမႃး ၶႃႈဝူၼ်ႉပွၵ်ႈၵႂၢင်ႈၵႂႃႇ မၢင်ၵမ်းၼႆႉၵွၼ်ႇၼႆ။ ပဵၼ်ၸိူင်ႉႁိုဝ်ၵေႃႈ ဢမ်ႇႁူႉၶႃႈဢေႈ။ ပၢႆးဝူၼ်ႉပၢႆးၸဵၼ်းၸႃး တၢင်းလၢတ်ႈတၢင်းၸႃၵေႃႈ မၢင်ၵမ်းၵေႃႈ သမ်ႉတေဝႃႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းဢွၵ်ႇၶၢဝ်ႇ ဢၼ်ဢမ်ႇႁူႉလွင်ႈႁူႉတႃၼႆၵေႃႈ ယိၼ်းၸူမ်းယူႇၶႃႈၼႆ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ၼႆ ၸွင်ႇတေပဵၼ်ၸိူင်ႉၼင်ႇၼၼ်တႄႉၶႃႈႁိုဝ်။ ဢေႃႈၶႃႈ ဢၼ်ၼႆႉၵေႃႈ တပ်ႉသိုၵ်းၵူဝ်းၵၢင်ႉ ႁဵတ်းသၢင်ႈၽၢႆၼမ်ႉ ႁႅင်းၾႆးၾႃႉ တီႈဝဵင်းသႅၼ်ဝီသေ ၶႄႇမႃးလူင်းတိုၼ်းလၢင်း တိူဝ်းၼမ်မႃး ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 23 3 လိူၼ် ပီ 2026 ၶိုဝ်းလိူၼ်ၼၼ်ႉၶႃႈၼႃႇၼေႃႈ။ တပ်ႉသိုၵ်းၵူဝ်းၵၢင်ႉ MNDAA ႁဵတ်းသၢင်ႈႁူင်းၵၢၼ်ၾႆးၼမ်ႉ ႁႅင်းၾႆးၾႃႉ တီႈႁိမ်းဝၢၼ်ႈသၢႆးၶၢဝ် လႄႈ ဝၢၼ်ႈၼမ်ႉသလၢပ်ႇ ၸႄႈဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ ၽူႈၸၢႆးၵူၼ်းမိူင်းသႅၼ်ဝီၵေႃႉၼိုင်ႈလၢတ်ႈၼႄဝႃႈ တၢင်းႁိမ်းဝၢၼ်ႈသၢႆးၶၢဝ်ၼၼ်ႉ မီးမႄႈၼမ်ႉဢၼ်ၼိုင်ႈ ၶဝ်တိုၵ်ႉႁဵတ်းၽၢႆဝႆႉယူႇဢေႃႈ။ ဢၼ်တိုၵ်ႉႁဵတ်းဝႆႉထႅင်ႈတီႈၼိုင်ႈသမ်ႉ မီးဝႆႉႁိမ်းၼမ်ႉသလၢပ်ႇဢေႃႈ။ ဢွင်ႈတီႈလိၼ်ဢၼ်ၶႄႇၶဝ်တိုၵ်ႉႁဵတ်းသၢင်ႈၾႆးၾႃႉယူႇၼၼ်ႉ တီႈလိၼ်ၵမ်ႈၽွင်ႈ ထုၵ်ႇသိမ်းဢဝ်တီႈၵူၼ်းမိူင်းၼႂ်းပိုၼ်ႉတီႈၶဝ်ယဝ်ႉ။ ၸွင်ႇၶဝ်တေလႆႈၵႃႈသၢႆႈတႅၼ်းႁိုဝ် ဢမ်ႇႁူႉၶႃႈ ဝႃႈၼႆ။ ၽူႈၵွၼ်းၸႄႈတွၼ်ႈသႅၼ်ဝီ တပ်ႉသိုၵ်းၵူဝ်းၵၢင်ႉ MNDAA ၵႂႃႇလႄႇယဵမ်ႈတူၺ်းတီႈ ႁူင်းၸၢၵ်ႈၾႆးၼမ်ႉ ႁႅင်းၾႆးၾႃႉ တီႈဝဵင်းသႅၼ်ဝီ သႅၼ်ဝီၼၼ်ႉသေ ၸီႉသင်ႇႁႂ်ႈႁဵတ်းယဝ်ႉတူဝ်ႈ ၸွမ်းၼင်ႇၼႂ်းၶၢဝ်းယၢမ်း ဢၼ်ၶဝ်မၵ်းမၼ်ႈဝႆႉၼၼ်ႉယူႇၼႆ လုမ်းႁွင်ႈ ၽၢႆႇပိုၼ်ၽၢဝ်ႇ တပ်ႉသိုၵ်းၵူဝ်းၵၢင်ႉ ဢွၵ်ႇၶၢဝ်ႇဝႆႉ မိူဝ်ႈၼႂ်းဝၼ်းထီႉ 19 3 လိူၼ် ပီ 2026 ၼၼ်ႉ ၼင်ႇၼႆ။ ဢၼ်ၼႆႉၵေႃႈ ၵူၺ်းၵႃႈ ၼႂ်းၶေႃႈပိုၼ်ၽၢဝ်ႇ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼၼ်ႉ ဢမ်ႇလၢတ်ႈဝႆႉပႃးဝႃႈ ႁႅင်းၾႆးၾႃႉ ဢၼ်ဢွၵ်ႇမႃးတီႈ ၶူင်းၵၢၼ်ၽၢႆၼမ်ႉ ႁႅင်းၾႆးၾႃႉၼၼ်ႉ တေၸႂ်ႉဢဝ်ၵႂႃႇတိုဝ်းတီႈလႂ် ဝႃႈၼႆ။ လိူဝ်သေၶူင်းၵၢၼ်ၽၢႆ တီႈဝဵင်းသႅၼ်ဝီယဝ်ႉ ၵူၼ်းၼႂ်းပိုၼ်ႉတီႈၶဝ် လၢတ်ႈဝႃႈ ၵူၼ်းၵႃႉၶႄႇၶဝ် လူင်းတိုၼ်းလၢင်း ၼႂ်းဝဵင်းၼႆႉ ၼမ်မႃးလိူဝ်ၵဝ်ႇသေ ပၢႆႉလၢၼ်ႉၶၢႆၶူဝ်း ၼႂ်းဝဵင်းၼၼ်ႉၵေႃႈ ၸႂ်ႉတိုဝ်းလိၵ်ႈၶႄႇဝႆႉၼႆယဝ်ႉ။ လိူဝ်သေၼႆႉ ၶူင်းၵၢၼ်ၽၢႆၼမ်ႉ ႁႅင်းၾႆးၾႃႉ တီႈဝဵင်းသႅၼ်ဝီၼၼ်ႉယဝ်ႉ ယင်းမီးလဝ်ႈပၢၼ်ႇၶႄႇၶဝ် ၶဝ်ႈလူင်းတိုၼ်းလၢင်း တီႈၼႂ်းဝဵင်း တိူဝ်းၼမ်မႃးသေ ဢမ်ႇၵႃး ပၢႆႉလၢၼ်ႉၶၢႆၶူဝ်း ၸွမ်းၼႂ်းဝဵင်းၵေႃႈ လႆႈႁၼ်ၸႂ်ႉဝႆႉလိၵ်ႈၶႄႇ လိၵ်ႈၶႄႇမႃးတင်းပိုၵ်းယဝ်ႉ ဝႃႈၼႆ။ ၽၢႆႇၼိုင်ႈၵေႃႈ မီးၶၢဝ်ႇဢွၵ်ႇမႃးဝႃႈ ၶွင်ႇသီႇသိုၵ်းမၢၼ်ႈ တုၵ်းယွၼ်းဢဝ်ၶိုၼ်းသႅၼ်ဝီ ဢၼ်တပ်ႉသိုၵ်းၵူဝ်းၵၢင်ႉ တိုၵ်ႉၵုမ်းၵမ်ဝႆႉၼၼ်ႉထႅင်ႈ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ ၸုမ်းလဝ်ႈပၢၼ်ႇ ၸဝ်ႈငိုၼ်းသႃႇ ၵူၼ်းမိူင်းၶႄႇၶဝ်ၼႆႉ ဢၼ်ၶဝ်မႃးလူင်းတိုၼ်းလၢင်း တီႈၼႂ်းၸႄႈဝဵင်းသႅၼ်ဝီၼၼ်ႉ ၵမ်ႈၼမ် ပိူင်လူင်မၼ်းတႄႉ တေပဵၼ်ၽၢႆႇၽုၵ်ႇသွမ်ႈ မၢၵ်ႇၵဵင် လႄႈ တႅင်ၾၢင် ၸိူဝ်းၼႆႉ ၼွၵ်ႈဝဵင်းသေ တဵၵ်းမိပ်ႇႁိမ် ၸိင်းဢဝ်တီႈလိၼ်ၵူၼ်းပိုၼ်ႉတီႈ ၸိူဝ်းၼႆႉၼႆၵေႃႈ မီးမႃးတင်းၼမ်ယဝ်ႉၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးယွၼ်ႉဝႃႈပဵၼ်ၽႂ်လႃႇ တၢင်းၽိတ်းၼႆႉ မၼ်းယူႇတီႈၽႂ် ဢၼ်ဝႃႈၼၼ်ႉ လီလႆႈပွင်ႇၸႂ်ၶႃႈၼႃႈ။ ၵွပ်ႈပိူဝ်ႈလႆႈပွင်ႇၸႂ်ၸိူင်ႉႁိုဝ်လႃႇၼႆ မၼ်းယွၼ်ႉႁဝ်းငိူဝ်ႈၶႃႈ မၼ်းဢမ်ႇၸႂ်ႈယွၼ်ႉပိူၼ်ႈလႅတ်း။ ပိူၼ်ႈလႅတ်းတၢၼ်ႇႁိုဝ်ၵေႃႈယဝ်ႉ ပေႃးႁဝ်းမီးဢွၵ်းဢေႃ တႃႇတေတေႃႇသူႈပိူၼ်ႈ ႁဝ်းတိုၼ်းဢမ်ႇသုမ်းပိူၼ်ႈလႆႈၶႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈလႅတ်းယဝ်ႉ ႁဝ်းငိူဝ်ႈၶႃႈ ပိူၼ်ႈၸင်ႇလႆႈဢုပ်ႉပိူင်ႇဢဝ် လွင်ႈတၢင်းပၢႆးမၢၵ်ႈမီးမိူင်းႁဝ်း။ ႁူင်းၾႆးၾႃႉဢၼ်ၼႆႉ ဢမ်ႇၸႂ်ႈဝႃႈတေၸႂ်ႉၼႂ်းမိူင်းတႆးၶႃႈၼႃႈ၊ ပိူၼ်ႈတေၶၢႆဢွၵ်ႇမိူင်းၶႄႇၶႃႈ။ ၵူၼ်းမိူင်းတႆးၼႂ်းဝဵင်းသႅၼ်ဝီၼၼ်ႉ တေလႆႈၸႂ်ႉၾႆးၵၼ်ၵူႈႁိူၼ်းႁႃႉၼႆ ဢမ်ႇမီးဝၼ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈဢဝ်ပၢႆးမၢၵ်ႈမီးမိူင်းႁဝ်းၼၼ်ႉ ၵႂႃႇၸႂ်ႉမိူင်းပိူၼ်ႈ။ ၵူၺ်းၵႃႈ ဢွၵ်းဢေႃႁဝ်းသမ်ႉ လႆႈငိုၼ်းဢွၼ်ႇဢိတ်းဢွတ်းသေ ႁၼ်ဝႃႈ လႆႈငိုၼ်းငၢႆႈၼႆသေ ဢမ်ႇလႆႈႁိူဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းမီးၼွၼ်ၼႂ်းၼိူဝ်ႉၽိူဝ်ႉၼႂ်းႁိူၼ်း ဢၼ်ပႂ်ႉၸုပ်ႇၵိၼ်လိူတ်ႈတႆးၸိူင်ႉၼႆလႄႈ ဢမ်ႇၸၢင်ႈၶိုၼ်ႈယႂ်ႇလႆႈၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။